မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵမ်းထွမ်ႇလႆႈသဵင်ၵမ်းၶႃႈၼေႃႈ။ မႂ်ႇသုင်ၶႃႈ။ ပေႃးသဵင်လႆႈၵေႃႈ လၢတ်ႈဢဝ်ၶႃႈ။ မႂ်ႇသုင်ၶႃႈ။ လႄႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ တေမႃးပၼ်ၶူဝ်းသွင်ႇ သႂ်ႇဝႆႉၼႂ်းထူင်ငိုၼ်း ၶူဝ်းသွင်ႇ သွင်ႇလႆႈၵူႈၵေႃႉ သွင်ႇဝႆႉၼႂ်းထူင်ငိုၼ်း ပႃးၸပ်းတူဝ်တႃႇသေႇ ပႃးၸပ်းတူဝ်တႃႇသေႇ မီးငိုၼ်းၼမ် မီးၶမ်းၼမ် ငိုၼ်းၼမ်ၶမ်းၼမ် ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ဝႃႈၸိူင်ႉၼႆၶႃႈၼႃႇ။ ဢၼ်တႅမ်ႈလိၵ်ႈ ဢၼ်လုင်းသြႃႇလၢတ်ႈၼႆႉ သႂ်ႇဝႆႉႁဵတ်းၼႆၵူၺ်း၊ တႅမ်ႈႁႄႉ သႂ်ႇဝႆႉၼႂ်းၵပဝ်ႇငိုၼ်းၶႃႈ။ တႅမ်ႈယဝ်ႉၵေႃႈ သႂ်ႇဝႆႉၼႂ်းထူင်ပႃး၊ တႅမ်ႈယဝ်ႉၵေႃႈ သႂ်ႇဝႆႉၼႂ်းထူင်ငိုၼ်း၊ တႅမ်ႈဝႆႉၼႂ်း သႂ်ႇဝႆႉၼႂ်းထူင် ဢၼ်ၸပ်းတူဝ်တႃႇသေႇၼႃႇ။ တႅမ်ႈသႂ်ႇတီႈထူင်ပႃးၵေႃႈလႆႈ၊ တႅမ်ႈသႂ်ႇတီႈသိူဝ်ႈၵေႃႈလႆႈ၊ တႅမ်ႈသႂ်ႇတီႈတူဝ်ၵေႃႈလႆႈ၊ သၵ်း သမ်ႇလၢႆးသႂ်ႇတီႈတူဝ်ၵေႃႈလႆႈ၊ တႅမ်ႈသႂ်ႇတီႈမၢၵ်ႇႁူဝ်ၵေႃႈလႆႈ၊ တႅမ်ႈသႂ်ႇၼႂ်းထူင်ငိုၼ်း သႂ်ႇၸပ်းတူဝ်ၵေႃႈလႆႈ၊ တႅမ်ႈသႂ်ႇၼႂ်းထူင်ပႃး သႂ်ႇၸပ်းတူဝ် ၼိုင်ႈၶႅၼ်းလီၼႃႇ။ သႃႇထု သႃႇထု သႃႇထု။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼႃႇ ပေႃးတေလွတ်ႈၵႃႇထႃႇၼႆႉ ႁႂ်ႈလွတ်ႈ ၼမေႃး တသ်သ သၢမ်ၵမ်း ပုၼ်ႈတႃႇႁဝ်းတေလႆႈမီး သတိ သမႃႇထိ သတိ ပိၺ်ႇၺႃႇ ႁဝ်းတေႁူပ်ႉၸူး သမႃႇထိႁဝ်းလႆႈ။ ပေႃးႁဝ်းလွတ်ႈ ၼမေႃး တသ်သ သၢမ်ၵမ်းယဝ်ႉၼႆ ၵမ်းၼႆႉ တႅမ်ႈၶႃႈ ၵႃႇထႃႇ တႅမ်ႈဝႆႉၶႃႈ၊ တႅမ်ႈဝႆႉၼႂ်းထူင်ငိုၼ်းၼႃႇ၊ တႅမ်ႈဝႆႉၼႂ်းထူင်ငိုၼ်း ၽႂ်ငိုၼ်းမၼ်း၊ တႅမ်ႈဝႆႉၼႂ်းထူင်ပႃး သႂ်ႇဝႆႉၸပ်းတူဝ် ႁင်းၽႂ်ႁင်းမၼ်းၶႃႈ။ ၵႃႇထႃႇလီၶႃႈၼႆႉ ၵႃႇထႃႇလီ မုၼ်ၸဝ်ႈလူင်ပၼ်မႃး တၵႃႇၶဝ်ဢႃႉ ႁႂ်ႈမီးငိုၼ်းၼမ်ၼမ် လွတ်ႈ ၼမေႃး တသ်သ သၢမ်ၵမ်း ပေႃးတေပႃးထူင်ၼႆႉၼႃႇ၊ ပေႃးတေပႃးထူင်ၼႆႉ လွတ်ႈ ၼမေႃး တသ်သ သၢမ်ၵမ်း ႁႄႉ တႅမ်ႈၵႃႇထႃႇၼႆႉ သႂ်ႇဝႆႉၼႂ်းထူင်ၼႃႇ၊ တႅမ်ႈႁင်းၽႂ်ႁင်းမၼ်းၶႃႈ၊ တႅမ်ႈႁင်းၽႂ်ႁင်းမၼ်း၊ တႅမ်ႈမႃး တႅမ်ႈမႃး။ မီးၸေႈၵေႃႈ ဢဝ်မႃးၸေႈ၊ မီးၶႅတ်းတၢၼ်ႇၵေႃႈ ဢဝ်မႃးၶႅတ်းတၢၼ်ႇ၊ မီးၵမ်တႅမ်ႈ ဢဝ်မႃးၵမ်တႅမ်ႈ၊ တႅမ်ႈဝႆႉၶႃႈ၊ တႅမ်ႈၶႅမ်ႉၶႅမ်ႉ။ ပဵၼ်ၵႃႇထႃႇလီ ၵႃႇထႃႇငိုၼ်းၶဝ်ႈ ၶမ်းၶဝ်ႈ ၵႃႇထႃႇလၢပ်ႈလီ မီးငိုၼ်းမီးၶမ်းၶဝ်ႈမႃး ၼမ်ၼမ်ၶႃႈ။ ထွမ်ႇလီလီၶႃႈ ၵမ်းၼႆႉဝႃႈၵူၺ်း။ ၼမေႃး ပုတ်ႉထႃႇယ။ ၼ မ ပ ထ ၸ ၽ ၵ သ ၼ ဢု ဢု ၼ တေႇၸ သုၼေႇမ တေႇၸ သုၼေႇၼ။ ၽူႇ မ ၽူႇၸၼႃႇဝိဝေႇ ဢိတ်ႉထိ ဢိတ်ႉထိ ၼယေႇ ပလမ်ႇယုတ်ႉတေႇ မႃးၼႆၵူၺ်းၶႃႈ။ တႅမ်ႈဝႆႉ သႂ်ႇဝႆႉၼႂ်းထူင် သႂ်ႇဝႆႉၼႂ်းထူင်ပႃး သႂ်ႇဝႆႉၼႂ်းၵပဝ်ႇငိုၼ်း သႂ်ႇဝႆႉၼႂ်းထူင်ငိုၼ်း ပႃးၸပ်းတူဝ်တႃႇသေႇၼႃႇ။ ၼႃႇ တေဢၢၼ်ႇထႅင်ႈ တေဢၢၼ်ႇၸဵတ်းၵမ်းဢိူဝ်ႈ။ မိူဝ်ႈလဵဝ်ၼႆႉ ၵမ်းထီႉၼိုင်ႈယဝ်ႉၵႂႃႇၼႃႇ။ ၵမ်းၼႆႉမႃး ၵမ်းထီႉသွင်။ ၼ မေႃး ပုတ်ႉထႃႇယ။ ၼ မ ပ ထ ၸ ၽ ၵ သ ၼ ဢု ဢု ၼ တေႇၸသုၼေႇၼ မ ၽူႇၸၼႃႇဝိဝေႇ ဢိတိ ၼ ယေႇ ပလမ်ႇ ယုတ်ႉတေႇ သွင်ၵမ်းဢဝ်ၼႃႈ။ ၼမေႃး ပုတ်ႉထႃႇယ။ ၼ မ ပ ထ ၸ ၽ ၵ သ ၼ ဢု ဢု ၼ တေႇၸသုၼေႇၼ မ ၽူႇၸၼႃႇဝိဝေႇ ဢိတိ ၼ ယေႇ ပလမ်ႇ ယုတ်ႉတေႇ ၼႃႈ။ ၼ ယေႇ ပလမ်ႇ ယုတ်ႉတေႇ။ ပေႃးဝႃႈ ၼ ယေႇ ပလမ်ႇ ယုတ်ႉတေႇႁိ ၼႆႉ ၸပ်းဝႆႉၵမ်းလဵဝ်ၼႃႈ။ ပေႃးသႂ်ႇထႅင်ႈ ႁိ ၼႆႉ ၸပ်းၵမ်းလဵဝ်ၼႃႈ။ ၼ ယေႇ ပလမ်ႇ ယုတ်ႉတေႇႁိ ၼႆႉ ၸပ်းၵၼ်ၵမ်းလဵဝ်ၼႃႈ။ ၵမ်းၼႆႉ ၵမ်းထီႉသၢမ်ၼေႃႈ။ ၵမ်းထီႉသၢမ်။ ၼမေႃး ပုတ်ႉထႃႇယ။ ၼ မ ပ ထ ၸ ၽ ၵ သ ၼ ဢု ဢု ၼ တေႇၸသုၼေႇၼ မ ၽူႇၸၼႃႇဝိဝေႇ ဢိတိ ၼ ယေႇ ပလမ်ႇ ယုတ်ႉတေႇ။ သၢမ်ၵမ်းဢဝ်ၼႃႈ။ ၼမေႃး ပုတ်ႉထႃႇယ။ ၼ မ ပ ထ ၸ ၽ ၵ သ ၼ ဢု ဢု ၼ တေႇၸသုၼေႇၼ မ ၽူႇၸၼႃႇဝိဝေႇ ဢိတိ ၼ ယေႇ ပလမ်ႇ ယုတ်ႉတေႇ။ သီႇၵမ်းဢဝ်ၼႃႈ။ ၼမေႃး ပုတ်ႉထႃႇယ။ ၼ မ ပ ထ ၸ ၽ ၵ သ ၼ ဢု ဢု ၼ တေႇၸသုၼေႇၼ မ ၽူႇၸၼႃႇဝိဝေႇ ဢိတိ ၼ ယေႇ ပလမ်ႇ ယုတ်ႉတေႇ။ ႁႃႈၵမ်းယဝ်ႉ။ ဢၼ်ၼႆႉ ၵမ်းထီႉႁူၵ်း။ ၵမ်းထီႉႁူၵ်း။ ၼမေႃး ပုတ်ႉထႃႇယ။ ၼ မ ပ ထ ၸ ၽ ၵ သ ၼ ဢု ဢု ၼ တေႇၸသုၼေႇၼ မ ၽူႇၸၼႃႇဝိဝေႇ ဢိတိ ၼ ယေႇ ပလမ်ႇ ယုတ်ႉတေႇ။ ႁူၵ်းၵမ်းယဝ်ႉ။ ၸဵတ်းၵမ်းဢႆႈပေႃးၼႃႈ၊ ၸဵတ်းၵမ်း ၵႃႇထႃႇၼႆႉ လွတ်ႈၸဵတ်းၵမ်းၼႆႉ ၵတ်ႉလိူဝ်ပိူၼ်ႈဢႃႈ။ ၼႆႉ ၵမ်းထီႉၸဵတ်းယဝ်ႉၼႃႈ။ ထွမ်ႇလီလီ။ ၼမေႃး ပုတ်ႉထႃႇယ။ ၼ မ ပ ထ ၸ ၽ ၵ သ ၼ ဢု ဢု ၼ တေႇၸသုၼေႇၼ မ ၽူႇၸၼႃႇဝိဝေႇ ဢိတိ ၼ ယေႇ ပလမ်ႇ ယုတ်ႉတေႇ။ ၸဵတ်းၵမ်းယဝ်ႉၶႃႈ။ ၵႃႇထႃႇလီ တႅမ်ႈသႂ်ႇဝႆႉၼႂ်းထူင်ပႃး ပႃးၸပ်းတူဝ်တႃႇသေႇ ငိုၼ်းၶဝ်ႈၶမ်းၶဝ်ႈ မီးငိုၼ်းမီးၶမ်း။ တေႃႈလဵဝ်ၼႆႉ လူဝ်ႇပဵၼ်ၵူၼ်းမီး လူဝ်ႇပဵၼ်ၵူၼ်းမၢၵ်ႈၵူၼ်းမီး။ ပေႃးမီးငိုၼ်းၼႆ သိုဝ်ႉသင်ၵေႃႈလႆႈ ၵႂႃႇတၢင်းလႂ်ၵေႃႈငၢႆႈ ၶႂ်ႈၵိၼ်သင်ၵေႃႈလႆႈၵိၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းၵႂႃႇယွၼ်းၸဝ်ႈသြႃႇလူင်ၶဝ်မႃး ပိူၼ်ႈမီးပႃႇရမီႇယႂ်ႇ ၽုင်းတၼ်းၶူဝ်းယႂ်ႇ ပိူၼ်ႈၸႂ်ႉၵႃႇထႃႇမႃး ပီယၢဝ်းၶၢဝ်းႁိုင် ပိူၼ်ႈမီးတူဝ်ထူပ်းမႃး ပၢၼ်သိုပ်ႇပၢၼ်။ မုၼ်ၸဝ်ႈထဝ်ႈပႃးၼိုင်ႈ လွၼ်ႉၵႂႃႇ ပၼ်ဝႆႉတပႄးပိူၼ်ႈ တပႄးပိူၼ်ႈ မႃးပဵၼ်ၽူႈၼင်ႈၵျွင်း မႃးပဵၼ်ၸဝ်ႈၵွၼ်းၵျွင်း မႃးပဵၼ်ၸဝ်ႈသြႃႇတေႃႇၼင်ႈၵျွင်း ပိူၼ်ႈၵေႃႈယူႇမႃး ဢသၢၵ်ႈ 50 60 မၢင်ၵေႃႉမၢင်ၸဝ်ႈ 70 70 ပၢႆ 80 ပၢႆ ပိူၼ်ႈၵေႃႈမီးဢဵၼ်မီးႁႅင်း ၵႅၼ်ႇၶႅင် ယူႇလီသုင်ဝၢၼ် တူဝ်ၵျေႃႇၸႂ်ၵျေႃႇ။ ၶႃႈၵေႃႈဝႃႈ မဵတ်ႉတႃႇယႂ်ႇယႂ်ႇၼမ်ၼမ် ၶႃႈႁဝ်းပဵၼ်သြႃႇ တူၺ်းပေႇတၢင်ႇၵႃႇလႃႇ တႆႈတဵၼ်းတႆႈဢၢင်းပၼ် ၵူၼ်း ပေႃႈမႄႈပီႈၼွင်ႉ ၸိူဝ်းဢၼ်ဝႃႇသၼႃႇပႃး တႆႈတဵၼ်းၸူႇတဵၼ်းလၢပ်ႈ ၶႃႈႁဝ်းတႆႈတဵၼ်းၸူႇတဵၼ်းလၢပ်ႈၶႃႈဢေႃႈ ၸဝ်ႈသြႃႇႁဝ်း။ ပေႃးၶဝ်မႃးၸူးၶႃႈၼႆ ၶဝ်ၶႂ်ႈလႆႈၶွင်လီ ၶႂ်ႈလႆႈၶူဝ်းသွင်ႇလီ ၶႂ်ႈလႆႈဢၼ်မီးငိုၼ်းမီးၶမ်း ၶႂ်ႈလႆႈဢၼ်လၢပ်ႈလီ မဵတ်ႉတႃႇလီ ၶႂ်ႈလႆႈဢၼ်ၵႃႉၶၢႆလီ ၶႂ်ႈလႆႈဢၼ်ပေႃႈလဵင်ႉႁၵ်ႉ မႄႈလဵင်ႉႁၵ်ႉ ၶႂ်ႈလႆႈဢၼ်လႆႈငိုၼ်းလီ မီးငိုၼ်းၼမ် ၸိူဝ်းၼႆႉ ၸဝ်ႈသြႃႇႁဝ်း။ ပေႃးၸဵၼ်းၸႃးလႆႈ ပေႃးၸၢင်ႈပၼ် မဵတ်ႉတႃႇ ပၼ်တၵႃႇၶဝ် ၶႃႈတၵႃႇတေလႆႈဢဝ်မိူဝ်းပိုၼ်ၽႄႈ လၢတ်ႈဢွၵ်ႇၼႂ်းလၢႆးၵၢၼ် ႁႂ်ႈပေႃႈမႄႈပီႈၼွင်ႉႁဝ်း ၸိူဝ်းလႆႈထွမ်ႇငိၼ်း လႆႈဢဝ်ၵႂႃႇၸႂ်ႉတိုဝ်း ႁႂ်ႈပဵၼ်ၽွၼ်းလီ။ ပေႃးဝႃႈၶဝ်ဢဝ်ၵႂႃႇၸႂ်ႉတိုဝ်း ၶဝ်ၵေႃႈ လႆႈၵိၼ်လႆႈလူႇ ၵုသူဝ်ႇၵေႃႈ မၼ်းၵႂႃႇတၢင်းလႂ်ၶႃႈ။ ပေႃးလႆႈၵိၼ်လႆႈလူႇၼႆ ၵုသူဝ်ႇၵႂႃႇတၢင်းလႂ်။ မၼ်းပဵၼ်တႃႇၼပႃႇရမီႇ ၼင်ႇၵၼ်ၶႃႈဢေႃႈ ဝႃႈၸိူင်ႉၼႆၼႃႇ။ ၶဝ်ၸဝ်ႈၵေႃႈ ၸဵၼ်းၸႃး ၸဵၼ်းၸႃး ႁႂ်ႈဝႃႈ ယၢဝ်းၵေႃႈဢမ်ႇယၢဝ်း ၵႃႇထႃႇၸိူင်ႉၼႆ ဢဝ်မိူဝ်းႁေႃးၼႄ ဢၼ်ၵႃႇထႃႇပိူၼ်ႈ ဢၼ်မႃးထွမ်ႇလၢႆးၵၢၼ်သြႃႇမိူင်းလီၼႆႉ ပေႃးဝႃႇသၼႃႇပႃး ဢဝ်ၵႂႃႇၸႂ်ႉတိုဝ်း ပေႃးယုမ်ႇၵေႃႈယမ် မၼ်းလူဝ်ႇလႆႈယုမ်ႇယမ် ႁဵတ်းသင်ၵေႃႈယဝ်ႉ လူဝ်ႇလႆႈပႃးတူဝ်ပႃးၸႂ် လူဝ်ႇလႆႈမီးၸႂ်ႁၵ်ႉ လူဝ်ႇလႆႈမီးၸႂ်ယုမ်ႇယမ် လူဝ်ႇလႆႈပႃးတူဝ်ပႃးၸႂ် ၶတ်းၸႂ် သႂ်ႇႁႅင်း မီးၶွင်လီ မီးၶူဝ်းသွင်ႇလီ ႁဝ်းလူဝ်ႇပဵၼ်ၵူၼ်းဢၵျၢင်ႉလီ တၢင်းႁဵတ်းလီ တၢင်းလၢတ်ႈလီ ၸႂ်ၵေႃႈဝူၼ်ႉလွင်ႈလီ သူပ်းၵေႃႈလၢတ်ႈလွင်ႈလီ ႁဵတ်းၵေႃႈႁဵတ်းလွင်ႈလီ လၢတ်ႈၵေႃႈလၢတ်ႈလွင်ႈလီ ႁဵတ်းၵေႃႈႁဵတ်းလွင်ႈလီ ဝူၼ်ႉၵေႃႈဝူၼ်ႉလွင်ႈလီ။ ပေႃးမီးလီသၢမ်လီၼႆႉတႄႉ ၶိုၼ်ႈယႂ်ႇမႂ်ႇသုင်တႄႉတႄႉၶႃႈဢေႃႈ။ ႁဝ်းၶႃႈပဵၼ်ၵူၼ်း ႁဝ်းၶႃႈလူဝ်ႇလႆႈ ၶတ်းၸႂ်သၢင်ႈပႃႇရမီႇ တႃႇတေပဵၼ်ၵူၼ်းၼႆႉ ယၢပ်ႇၼႃႇၼႆဝႃႈ၊ တႃႇတေပဵၼ်ၵူၼ်းၼႆႉ ယၢပ်ႇၼႃႇ။ ၵိူတ်ႇမႃးပဵၼ်ၵူၼ်း ႁႂ်ႈပေႃးလႆႈႁူပ်ႉၺႃး သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼႆႉၵေႃႈ ယၢပ်ႇၼႃႇၼႆဝႃႈ။ မိူင်းငရၢႆး မိူင်းၽီၼႆႉ ပေႃးၶဝ်ဝႆႈၼႆ ၶဝ်ဝႃႈ ယွၼ်းမိူဝ်းၵိူတ်ႇပဵၼ်ၵူၼ်းၵူၺ်းလႃႈ၊ ယွၼ်းမိူဝ်းၵိူတ်ႇပဵၼ်ၵူၼ်း။ ပေႃးလႆႈပဵၼ်ၵူၼ်းၼႆ ၵျေႃႇၼႃႇ၊ ၶႂ်ႈၵိၼ်သင်ၵေႃႈလႆႈၵိၼ်၊ ၶႂ်ႈၼုင်ႈသင်ၵေႃႈလႆႈၼုင်ႈ၊ ၶႂ်ႈၵၢင်လႂ်ၵေႃႈလႆႈ၊ ၶႂ်ႈသင်ၵေႃႈလႆႈ၊ ယွၼ်းမိူဝ်းၵိူတ်ႇပဵၼ်ၵူၼ်းၵူၺ်းလႃႈ ၼႆဝႃႈ။ ဢၼ်ၼႆႉ ၵူၼ်းၼၼ်ႉ ပိူၼ်ႈၵႂႃႇတူၵ်းငရၢႆးၸိူဝ်းၼၼ်ႉ ပေႃးၶဝ်ယွၼ်းၼႆ ၶဝ်ယွၼ်းမႃးၵိူတ်ႇပဵၼ်ၵူၼ်းတႄႉတႄႉ၊ ၶဝ်ဢမ်ႇယွၼ်းၵႂႃႇတၢင်းလႂ်ဝႃႈ။ ၵူၼ်းဢၼ်တီႈ ဢမ်ႇၸႂ်ႈ ဢၼ်တီႈၸိူဝ်းဢမ်ႇပႆႇလႆႈၵိူတ်ႇပဵၼ်ၵူၼ်းၼႆႉၵေႃႈ ၸိူဝ်းဢၼ်တိုၵ်ႉပဵၼ် မၼ်းပဵၼ်ၸၼ်ႉ ပဵၼ်ၸၼ်ႉဝႆႉၼႃႇ။ မိူင်းၽီႁူၵ်းပၢင် မိူင်းသၢင်သၢဝ်းၶူင်း ဢၼ်ဝႃႈၼၼ်ႉ၊ မိူင်းငရၢႆး ႁၢမ်းလူင်းၵႂႃႇ တင်းလၢႆၸၼ်ႉ လၢႆၸၼ်ႉ။ ၵူၼ်းဢၼ်တီႈတုၵ်ႉၶၼႆႉ ပေႃးၶဝ်ယွၼ်းသူးၼႆ ၶဝ်ဝႃႈ ယွၼ်းလႆႈမိူဝ်းၵိူတ်ႇမိူင်းၵူၼ်းၵူၺ်း၊ ယွၼ်းလႆႈပဵၼ်ၵူၼ်းၵူၺ်း ၼႆဝႃႈ။ ၵေႃႈလႆႈပဵၼ်ၵူၼ်းလႆႈႁဵတ်းတၢင်းလီၵေႃႈလႆႈ ၵျၢင်ႉသိၼ် ၵမ်သိၼ်ၵမ်ထမ်းၵေႃႈလႆႈ ၼႃႇ။ သိၼ်ႁႃႈၼႆႉ မီးႁႃႈသဵၼ်ႈ။ ယႃႇပေဢဝ်တူဝ်ၸႂ်ပိူၼ်ႈတၢႆၼႆဝႃႈ၊ ယႃႇပေဢဝ်တူဝ်ၸႂ်ပိူၼ်ႈတၢႆ။ ပိူၼ်ႈၵေႃႈၵူဝ်တၢႆၵေႃႈ မိူၼ်ႁဝ်း ႁဝ်းၵေႃႈၵူဝ်တၢႆ ပိူၼ်ႈၵေႃႈၵူဝ်တၢႆ။ ၼိုင်ႈၼႆႉ ယႃႇပေဢဝ်တူဝ်ၸႂ်ပိူၼ်ႈတၢႆဝႃႈ။ သွင် ယႃႇပေလၵ်ႉလၢႆၶူဝ်းၶွင်ပိူၼ်ႈဝႃႈ။ သၢမ် ယႃႇပေပႅတ်ႉ ယႃႇပေလႅၼ်ပိူၼ်ႈဝႃႈ။ သီႇ ယႃႇပေၵူတ်ႉမေးပိူၼ်ႈ ယႃႇပေၵူတ်ႉၽူဝ်ပိူၼ်ႈဝႃႈ။ ႁႃႈ ယႃႇပေၵိၼ်ၶိူင်ႈမဝ်း ဢၼ်မဵဝ်းဢၼ်ၸၢင်ႈမဝ်းတၢင်းလူင်ၼႆႉ ယႃႇပေၵိၼ်ၼႆဝႃႈ။ မီးႁႃႈမဵဝ်းဢႃႈ။ ပႃႇၼႃႇတိပၢတ်ႈ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ၊ ဢတိၼ်ႇၼႃႇ ဢမ်ႇလၵ်ႉၶူဝ်းၶွင်ပိူၼ်ႈ၊ ၵႃႇမေႇသု ဢမ်ႇၵူတ်ႉၽူဝ် ဢမ်ႇၵူတ်ႉမေးပိူၼ်ႈ၊ မုသႃႇဝႃႇတႃႇ ဢမ်ႇပႅတ်ႉဢမ်ႇလႅၼ်ပိူၼ်ႈ၊ သုရႃႇမေႇရယ လွင်ႈၶိူင်ႈမဝ်းတၢင်းလူင် ဢမ်ႇၵိၼ်ၶႃႈယဝ်ႉၼႆ။ ဢၼ်လႆႈၵျၢင်ႉၵမ်ၼႂ်းမိူင်းၵူၼ်းၼႆႉ မီးယူႇႁႃႈၶေႃႈ မီးႁႃႈမဵဝ်းၼႃႇ။ ၵမ်းၼႆႉ ဢၼ်တၢင်းလီသမ်ႉ လူဝ်ႇလႆႈမီးသၢမ်လီဝႃႈ။ တၢင်းလီၼႆႉ မီးၸိူင်ႉႁိုဝ်ၼႆ လူဝ်ႇလႆႈလၢတ်ႈလီလီ၊ လူဝ်ႇလႆႈမေႃလၢတ်ႈသူပ်းလီၵႂၢမ်းဝၢၼ်ၼႃႇ၊ လူဝ်ႇလႆႈၸႂ်လီ ဝူၼ်ႉလွင်ႈလီ ဝူၼ်ႉလွင်ႈလီ ၶိုင်ပွင်လွင်ႈလီ ပူၵ်းပွင်လွင်ႈလီ ႁဵတ်းသၢင်ႈလွင်ႈလီဝႃႈ။ လၢတ်ႈလီ ဝူၼ်ႉလီ ႁဵတ်းလီၼႆဝႃႈ။ လၢတ်ႈၵေႃႈလၢတ်ႈလီ ႁဵတ်းၵေႃႈႁဵတ်းလီ ဝူၼ်ႉၵေႃႈဝူၼ်ႉလီ မီးသၢမ်လီၼႆၶႃႈ။ ပေႃးမီးသၢမ်လီၼႆ ပေႃးၼႆၸိုင် ၶိုၼ်ႈမိူင်းၽီၼိပ်ႉပၢၼ်ႇ ဢမ်ႇယၢပ်ႇၶႃႈၼႆဝႃႈ။ သင်ဝႃႈယူႇမိူင်းၵူၼ်းၵေႃႈ ဢမ်ႇတုၵ်ႉၶ၊ ယူႇဝၢၼ်ႈၵမ်ႉဝၢၼ်ႈ ယူႇမိူင်းၵမ်ႉမိူင်း ယူႇမိူင်းလႂ်ၵေႃႈ ႁဵတ်းႁႂ်ႈဝၢၼ်ႈမိူင်းၼၼ်ႉ ၶိုၼ်ႈယႂ်ႇမႂ်ႇသုင်၊ ယူႇဝၢၼ်ႈလႂ်ၵေႃႈ ႁဵတ်းႁႂ်ႈဝၢၼ်ႈၼၼ်ႉ လႆႈယူႇၵတ်းၵတ်းယဵၼ်ယဵၼ်၊ ၸွႆႈၵၼ်ပူၵ်းပွင်ဝၢၼ်ႈၼႃး၊ လူဝ်ႇၽုၵ်ႇလူဝ်ႇသွမ်ႈ၊ မဵဝ်းၸိူင်ႉႁိုဝ်လႆႈၵိၼ် မဵဝ်းၸိူင်ႉႁိုဝ်လႆႈလူႇ မဵဝ်းၸိူင်ႉႁိုဝ်လႆႈၶၢႆ ၽုၵ်ႇသွမ်ႈ ဢွၼ်ၵၼ်ႁဵတ်းၵၼ်သၢင်ႈ၊ လဵင်ႉတူဝ်သတ်း သတ်းမဵဝ်းလႂ် လဵင်ႉဢဝ်မီးဢၵျူဝ်း ပဵၼ်ပၢႆးမၢၵ်ႈမီးၵေႃႈလဵင်ႉ၊ လွင်ႈၽုၵ်ႇသွမ်ႈ လွင်ႈလဵင်ႉလူ လွင်ႈပၢႆးပိင်ႇၺႃႇ လွင်ႈတၢင်းႁူႉ လူဝ်ႇၶတ်းၸႂ်ႁဵၼ်း ၶတ်းၸႂ်လေႉလႃႇ ၶတ်းၸႂ်လဵပ်ႈႁဵၼ်း ပိင်ႇၺႃႇတၢင်းႁူႉ၊ လွင်ႈပၢႆးယူႇလီ ပေႃးမဵဝ်းလႂ်ဢၼ်လီၵေႃႈ ဢွၼ်ၵၼ်ႁဵတ်း၊ ပေႃးမဵဝ်းလႂ်ဢမ်ႇလီၵေႃႈ ပၼ်သတိၵၼ်။ တၢင်းၵိၼ်မၢင်မဵဝ်း ၵိၼ်ဢမ်ႇလႆႈ၊ ပေႃးၵိၼ်ဢဝ် ဢသၢၵ်ႈပွတ်း။ တၢင်းၵိၼ်မၢင်မဵဝ်းၼႆႉ ၵိၼ်ၼမ်ဢမ်ႇလႆႈၼႃႇ၊ လူဝ်ႇလႆႈသတိ။ ၵႆႉၵႆႉၵိၼ်ၵေႃႈဢမ်ႇလီ။ မိူၼ်ၼင်ႇတၢင်းၵိၼ်တႆးႁဝ်း မီးမဵဝ်းၼိုင်ႈ တၢင်းၵိၼ်တႆးႁဝ်းၼႆႉ ဢၼ်ၼၼ်ႉၼႆႉ ပိူၼ်ႈႁွင်ႉဝႃႈ မဵဝ်းလႂ်တီႈပိူၼ်ႈသႂ်ႇယၢမ်းလိပ်းၼၼ်ႉၼႃႇ။ ပေႃးၵိၼ်ၼမ်ၼႆႉ ပေႃးႁိုင်မႃးပဵၼ်ယေႃးၵႃႇ၊ ပေႃးၵႆႉၵႆႉၵိၼ်ၵေႃႈ ပဵၼ်ယေႃးၵႃႇၼႃႇ။ တၢင်းၵိၼ်မဵဝ်းလႂ် ဢၼ်ပိူၼ်ႈသႂ်ႇယၢမ်းလိပ်း ၸဵၼ်ႇၸႃႇတူၺ်း ႁင်းၽႂ်ႁင်းမၼ်းၼႃႇ။ ပေႃးၵႂႃႇ ပွႆးၵႂႃႇလၢမ်းသမ်ႉ ၵႆႉၵႂႃႇသိုဝ်ႉၵိၼ်ဢေႃႈ၊ မဵဝ်းဢၼ်ပိူၼ်ႈသႂ်ႇယၢမ်းလိပ်းၼၼ်ႉ။ ဢၼ်ၼၼ်ႉၼႆႉ ပဵၼ်ယေႃးၵႃႇတိၵ်းတိၵ်းဢေႃႈၼၼ်ႉၼႃႇ။ ပေႃးၵိၼ်ၼႆ ဢသၢၵ်ႈပွတ်းတႄႉတႄႉ၊ ၸဵဝ်းထဝ်ႈၸဵဝ်းတၢႆ ၵူႈၵေႃႉၵူႈၵူၼ်းၼႃႇ ပေႃးၵိၼ်ၸိူင်ႉၼၼ်ၼႃႇ။ ႁိုင်ႁိုင်ၼၢၼ်းၼၢၼ်း ၵိၼ်ပွၵ်ႈတႄႉ မၼ်းၵေႃႈဢမ်ႇပဵၼ်သင်။ ယႃႇပေၵႆႉၵိၼ်ၼႃႇ၊ ယႃႇပေၵိၼ်ၶိူဝ်းၶိူဝ်းယႂ်းယႂ်း၊ ယႃႇပေၵႆႉၵိၼ် ယႃႇပေၵိၼ်ၼမ်ၼႃႇ။ လွင်ႈပၢႆးယူႇလီၵေႃႈ လူဝ်ႇတူၺ်းၵၼ် လူဝ်ႇဢုပ်ႇလၢတ်ႈၼႄၵၼ်ၼႃႇ။ မဵဝ်းလႂ်ၵိၼ်လီ မဵဝ်းလႂ်ဢမ်ႇလီၵိၼ် ဢုပ်ႇၼႄၵၼ် လၢတ်ႈၼႄၵၼ်ၼႆႉ ပၢႆးယူႇလီၵေႃႈ တႃႇၶိုၼ်ႈယႂ်ႇမႂ်ႇသုင်ၵေႃႈ ၸီႉၼႄသဵၼ်ႈတၢင်းမၢၼ်ႇမႅၼ်ႈ။ ပိူၼ်ႈႁဵတ်းၼႆ ပိူၼ်ႈမၢၵ်ႈမီး၊ ပိူၼ်ႈႁဵတ်းၼႆ ပိူၼ်ႈယူႇၸွမ်းၵၼ်လႆႈ ၵတ်းၵတ်းယဵၼ်ယဵၼ်၊ ပိူၼ်ႈႁဵတ်းၸိူင်ႉၼႆ ပိူၼ်ႈလၢတ်ႈၸိူင်ႉၼႆ ပိူၼ်ႈၶိုင်ၸိူင်ႉၼႆ ပိူၼ်ႈဝူၼ်ႉၸိူင်ႉၼႆ ယူႇၸွမ်းၵၼ်ၵတ်းယဵၼ်လႆႈ ၵႂႃႇၶဵင်ႇၵမ်ႇၽႃႇ ယူႇမိူၼ်ပီႈ ယူႇမိူၼ်ၼွင်ႉ ယူႇမိူၼ်ၵူၼ်းႁိူၼ်းလဵဝ်ၵၼ်လႆႈ။ ႁဝ်းလူဝ်ႇမေႃဢဝ်လီသၢမ်လီၼၼ်ႉၼႃႇ မႃးၸႂ်ႉပဵၼ်ၵႃႇထႃႇႁဝ်း ၵႃႇထႃႇသၢမ်ၶေႃႈ။ ဝူၼ်ႉလွင်ႈလီၼႃႇ ၶိုင်ပွင်လွင်ႈလီ ဝူၼ်ႉလွင်ႈလီ ယဝ်ႉၵေႃႈႁဵတ်းလွင်ႈလီ ယဝ်ႉၵေႃႈလၢတ်ႈလွင်ႈလီၼႃႇ။ ဢၼ်တေတုမ်ႉပိူၼ်ႈ ယႃႇပေလၢတ်ႈလႃးလႃး၊ ဢၼ်တေတုမ်ႉပိူၼ်ႈ ယႃႇပေႁဵတ်းလႃးလႃး။ ၶေႃႈၵႂၢမ်းတေတုမ်ႉတိူဝ်ႉပိူၼ်ႈ ယႃႇပေလၢတ်ႈ။ တၢင်းႁဵတ်း ဢၼ်တေတုမ်ႉတိူဝ်ႉၸႂ်ပိူၼ်ႈၵေႃႈ ဢမ်ႇလူဝ်ႇႁဵတ်း ၼႃႇ။ မၼ်းမီးလၢႆလၢႆးယူႇ။ လၢႆးႁဵတ်းၸွမ်း ပရိယေႇမႃႇယႃႇ ၵႂႃႇၸွမ်း ၽႅၼ်ၸတ်းထတ်းမေး မေးႁၵ်ႉၽွမ်ႉၸွႆႈ ႁဵတ်းၼႆ ႁဵတ်းၵႂႃႇလီလီငၢမ်းငၢမ်း မၼ်းတေလီၵႂႃႇ ၼႃႇ။ မိူၼ်ၼင်ႇၼမ်ႉၼႃႇ ၼမ်ႉၼႆႉ ပေႃးၼိုင်တဝ်ၵေႃႈၼိုင်ၶုၼ်ႇ ပေႃးႁဝ်းဢမ်ႇတဝ်မၼ်းၵေႃႈဢမ်ႇၶုၼ်ႇ ပွႆႇဝႆႉႁႂ်ႈသႂ်ၵေႃႈသႂ်ႁဵတ်းၼၼ်ၼႃႇ။ ပေႃးၵႂႃႇယႃႉၵႂႃႇတဝ်မၼ်းၵေႃႈၶုၼ်ႇ ၼမ်ႉၵေႃႈ ၵတ်းယဵၼ်မိူၼ်ၼမ်ႉ ပိူၼ်ႈဝႃႈ ဝႆႉၵႃႈ ပေႃးၵႂႃႇတဝ်မၼ်းၵေႃႈၶုၼ်ႇၵႂႃႇ ၼမ်ႉၵေႃႈၼႃႇ။ ဢီႈသင်ၵေႃႈ ႁဝ်းလူဝ်ႇၸႂ်ႉပိင်ႇၺႃႇ သတိပိင်ႇၺႃႇ ဝီႇရိယပိင်ႇၺႃႇ ႁႂ်ႈမီးႁင်းၽႂ်ႁင်းမၼ်း။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် မိူဝ်ႈၼႆႉမႃးပၼ်ၵႃႇထႃႇ ၵေႃႈလႆႈဢုပ်ႇၵၼ်ပႃးဢိတ်းၼိုင်ႈၼေႃႈ ၼႃႇ ၸူမ်းၶႃႈ။ သပၢႆးလီၼႃႇ သပၢႆးလီ ၵႂၢမ်းပီႈၼွင်ႉလၢဝ်းၼႃႇ သပၢႆးလီၼႃႇ သပၢႆးလီၼႆႉ ပွင်ႇဝႃႈ မႂ်ႇသုင်ၶႃႈၼႆဝႃႈ သပၢႆးလီၼႃႇ သပၢႆးလီၼႆႉ ပီႈၼွင်ႉလၢဝ်းၶဝ်ၸႂ်ႉ။ ပေႃးမိူင်းထႆးၼႆႉ สวัสดีครับ ပေႃးမိူင်းတႆးႁဝ်း မႂ်ႇသုင်ၶႃႈၼႆၼေႃႈ။ ပေႃးမိူင်းမၢၼ်ႈၵေႃႈ မင်္ဂလာပါ ၼႃႇ။ ၼၼ်ႉၵေႃႈ မႂ်ႇသုင်ၶႃႈ။ ယွၼ်းသူး ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈ ၸႂ်ၵမ်ႉၶႃႈ။ မႂ်ႇသုင်ၶႃႈ။